ဝႆးႁႅင်း ဝိၼ်ၶိုၼ်ႈလင်ၶႃး မၢႆၵႃး တူဝ်လဵဝ်ၵၼ်တင်းၸဝ်ႈၶူးဝႃးလၢတ်ႈ။ ၼႆႉပဵၼ်ၶၢဝ်ႇလွင်ႈတႄႉ ဢၼ်ပဵၼ်တီႈၼႂ်းမိူင်းထႆး။ ၵူၼ်းႁေႃႈၵႃးပဵၼ်ၽူႈၸၢႆး ဢႃႇယု 21 ပီ။ ၶၢဝ်းယၢမ်းမွၵ်ႈ 2 မူင်းၵၢင်ၼႂ် သမ်ႉပဵၼ်ဝၢႆးၽူၼ်တူၵ်းယဝ်ႉ သဵၼ်ႈတၢင်းၵေႃႈမိုၼ်ႈ မၼ်းၵေႃႈဢမ်ႇႁူႉ မၼ်းႁေႃႈၵႃးမႃးဝႆးၼႃႇ။ ၵႃးမၼ်းမႃးၽႃႇၼမ်ႉ ဢၼ်မီးယူႇၸွမ်းတၢင်းၼၼ်ႉသေ မၼ်းၵေႃႈထိင်းၵႃးဢမ်ႇလႆႈ။ ၵႃးမၼ်းၼၼ်ႉၵေႃႈ ဝိၼ်ၶိုၼ်ႈၵႂႃႇၼိူဝ်ႁိူၼ်းပိူၼ်ႈ ၸၼ်ႉၼိူဝ်သေ ၸင်ႇတူၵ်းလူင်းမႃးၸၼ်ႉတႂ်ႈၼႆယူႇ။ ၸဝ်ႈၶွင်ႁိူၼ်း ပႃႈဢႃႇယု 67 ပီ လၢတ်ႈဝႃႈ ဢမ်ႇႁူႉမိူၼ်ၵၼ်ဝႃႈ ၵႃးႁဵတ်းႁိုဝ်ၶိုၼ်ႈၵႂႃႇမီးယူႇၼိူဝ်ႁိူၼ်းၼၼ်ႉ။ ၽွင်းတိုၵ်ႉၼွၼ်းလပ်းယူႇ ၶၢဝ်းယၢမ်းမွၵ်ႈ 2 မူင်းၵၢင်ၼႂ် လႆႈယိၼ်းသဵင်လင်ႁိူၼ်းၵေႃႈသၼ်ႇ တူၵ်းၸႂ်တိုၼ်ႇၶိုၼ်ႈမႃးသေ လႅၼ်ႈဢွၵ်ႇမႃးတူၺ်းၼႃႈႁိူၼ်း သမ်ႉပေႃးလႆႈႁၼ်ၵႃးမီးယူႇၼိူဝ်ႁိူၼ်းၸၼ်ႉသွင်ယဝ်ႉၼႆယူႇ။ ယွၼ်ႉမီးၵႃးၶဝ်ၵိုတ်းဝႆႉယူႇၼႃႈႁိူၼ်းလႄႈ ပေႃးဢမ်ႇၼၼ်တႄႉ ၵႃးသီၶၢဝ်ၼၼ်ႉ တေဝိၼ်ၶဝ်ႈမိူဝ်းထိုင်ၼႂ်းႁိူၼ်းသေ ၶႄႉတေမီးၵူၼ်းတၢႆယူႇၼႆယဝ်ႉ။ ၵမ်းၼႆႉ ႁဝ်းမႃးတူၺ်းမၢႆၵႃး ဢၼ်ဝိၼ်ၶိုၼ်ႈၵႂႃႇယူႇၼိူဝ်ႁိူၼ်းပိူၼ်ႈၼၼ်ႉ။ မၢႆၵႃးမၼ်းၼႆႉပဵၼ် 1339။ တူဝ်တၢင်းၼႃႈမၼ်း 13 ၼႆႉ သမ်ႉမိူၼ်ၵၼ်တင်းဢၼ်ၸဝ်ႈၶူးဝႃးလၢတ်ႈ 1,300,000 တူဝ် 13 မိူၼ်ၵၼ်။ တူဝ်ၼႂ်းၵၢင်မၼ်း 33 ၼႆႉ သမ်ႉမိူၼ်ၵၼ်တင်းမၢႆၵႃးဢွၼ်ႇ ဢၼ်ၸဝ်ႈၶူးဝႃးၶီႇမႃးႁေႃးတြႃးၼၼ်ႉ တူဝ် 33 မိူၼ်ၵၼ်။ ၼႆႉသမ်ႉပဵၼ်ႁူၺ်ဝႂ် ဢၼ်ၸဝ်ႈၶွင်ႁိူၼ်းသိုဝ်ႉဝႆႉ မၢႆႁိူၼ်းၶဝ် ဝၢႆးသေၵႃးဝိၼ်ၶိုၼ်ႈၵႂႃႇၼိူဝ်ႁိူၼ်းၶဝ် တေပဵၼ်မၢႆ 015414 ၼႆၶႃႈဢေႃႈ။ တႃႇပၢတ်ႈၼႆႉ ၵူႈၵေႃႉလႆႈၸႂ်တူဝ်လႂ် ထၢင်ႇတူဝ်လႂ်ၼႆၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ။ တူဝ်ဢိတ်းဢိတ်း ႁႂ်ႈၵၢမ်ႇလီတိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။